ၼွင်ႉၵေႃႈ ၶွပ်ႈၸႂ်ၸူမ်းသမ်ႉမၼ်းၼမ်ၼႃႇ။ ၵႂၢမ်းၸဵမ်မၼ်း ပီႈၸၢႆးသၢင်ႇၼေႃႈ ပီႈၼၢင်းၶမ်းၸိုဝ်ႈ ပီႈၸဝ်ႈမီးၵႃႈမႃး ပီႈမီးမူၼ်း ၸုၼ်လႆႈမႃး ၸွႆႈလဵင်ႉမႃး ၸွႆႈႁႅင်းပဵင်းၸူး ႁႂ်ႈပေႃးမႅတ်ႈထူ ဢွင်ႇသေၵမ်းၼႃႈ ပီႈၼႃႈသေၵမ်းၼႃႈ။ မႃးယဝ်ႉပီႈ မိူဝ်ႈၼႆႉၼွင်ႉၵေႃႈ သူးၽၢၵ်ႇမၢၵ်ႇတေႃႇ ႁႂ်ႈဢၼ်ယူႇၵျေႃႇယူႇသႃႇ ၶေႃႈမၢင်ႇၵလႃႇ ပၼ်ၵႃႇပုၵ်ႇတွႆႇၼႆၼေႃႈ ပီႈၸဝ်ႈ ၸႂ်ပီႈၽူဝ်လႄႈ မီးၶႂ်ႈယွၼ်းယူႇလီလႄႈ မီးၶဝ်ႈမီးၶမ်း ၼေႃႈ ၼေႃႈ တမ်းၸွႆႈယဵၼ်ၸွႆႈႁႅင်း တႅမ်ႈပၼ်လိၵ်ႈလၢႆးယဵၼ် ၸူးၼွင်ႉၸၢႆး ယူႇယၢမ်းၶမ်ႈၶိုၼ်း ပိုၼ်းမိူင်းၸဝ်ႈႁဝ်းၶႃႈ လပ်းသိင်ႇၸွမ်းၵေႃႈမႃး ၼေႃႈ ပီႈႁဝ်းၶႃႈ သဝ်းတီႈလႂ် ပႂ်ႉတွင်းၶႂၢမ်းသဵင်ၼွင်ႉသူ ပၼ်ပီႈႁဝ်းၶဝ် ၼေႃႈ ပီႈသဝ်းတီႈလႂ်လႄႈ လွမ်ပႂ်ႉငိၼ်းၶႂၢမ်းသဵင်ၼွင်ႉသူ ပၼ်ပီႈႁဝ်းၶဝ်လႄႈ ၼၼ်ႉၼႆၼေႃႈ။ သင်ဝႃႈၼႆယဝ်ႉ ပီႈၸၢႆးသင်ႇၼေႃႈ ပီႈၸဝ်ႈ ၶိုဝ်းၵွမ်ႉၸဵမ်မၼ်း ပီႈၶမ်းၸိုဝ်ႈ ပီႈၼႃႈ သမ်ႉဝႃႈ ပီႈသင်ႇၵေႃႈ ႁႂ်ႈသင်ႇတေႃႇ ၵေႃႇသင်ႇၵေႃႈ ႁႂ်ႈပီႈပေႃးမၼ်းၼႃႈ ပီႈဢမ်ႇလႆႈႁဵတ်းၵၢၼ် ပေႃးပဵၼ်ပွႆးၸႃးၶႃႈၼႃႈ။ ၸွမ်းၼင်ႇငိုၼ်းၼွၼ်း ပီႈၸဝ်ႈၶႅပ်းပၼ်သူမႃး ႁႂ်ႈပေႃးလႆႈပဵၼ်သထေးလူင်ငိုၼ်းၸႃးၶႃႈၼႃႈ ပီႈၼႃႈ ၵမ်ႇလၢၼ်ၼွင်ႉသူပၼ်ၼေႃႈ။ ဢၼ်ၼႃႈ ၼႆၶႃႈ ပီႈၸဝ်ႈ ၵႂၢင်ႈလွင်ႈသင်ၵေႃႈ ပီႈႁႂ်ႈမၼ်းသဵင်ႈႁၢႆၼႃႈ တဵမ်လွင်ႈၵႃႉလွင်ႈၶၢႆၵေႃႈ မီးၼမ်တွၼ်း ႁႂ်ႈမိူၼ်ၼွင်ႉၸႂ်ၶႃႈ ယွၼ်းဝႆႉပၼ်ပီႈတဵမ်ထူၼ်ႈ ႁႂ်ႈမူၼ်ႈသိူဝ်းသႃႇၽေႃႇလႄႈတႃႉၼႄႇ။ ၼႆႉပီႈ မိူဝ်ႈၼႆႉလုၵ်ႉဢဝ်ဝၼ်း မိူဝ်ႈၼႆႉမိူဝ်းၵႂႃႇ ႁႂ်ႈဢၼ်ၶႅမ်ႉသႃႇလွတ်ႈလၢၼ် ႁႂ်ႈဢၼ်ၵိုတ်းတၢၼ်ႇငိုၼ်းဢၼ်မႃးမႂ်ႇ ယိုၼ်ႈသႂ်ႇဝႆႉပၼ်ၼွင်ႉတီႈၼႆႈၼေႃႈ ပီႈၸဝ်ႈ ယွၼ်းၶမ်းပီႈႁဝ်းၶႃႈ ပေႃးယူႇလီလႄႈပီႈမႃး။ ၼေႃႈ ၼေႃႈ ၸႂ်ၼွင်ႉၸူမ်းႁူမ်ႇပႃးယဝ်ႉ ၶမ်းပီႈၸဝ်ႈ ပၢႆႈတႅမ်ႈပႃးလီလၢႆပၢႆႈသေ တႅမ်ႈပႃးၸိုဝ်ႈၽူဝ်ၸိုဝ်ႈမေး ယိုၼ်ႈပၼ်ၼွင်ႉၸၢႆး ႁႂ်ႈပေႃးလႆႈပဵၼ်တီႈမၢႆလႄႈၼေႃႈ တီႈတွင်း မိူဝ်ႈၽွင်းၼႆႉ ၶမ်းပီႈၸဝ်ႈ ယွၼ်းႁႂ်ႈပေႃးလႆႈမီးလၢပ်ႈမီးသုၼ်ႇ ၸဵမ်မိူဝ်ႈယၢမ်းၵႃႈယၢမ်းၶၢႆ ၶမ်းပီႈၽူဝ်လႄႈမေးၸဝ်ႈႁဝ်းၶႃႈ ယွၼ်းႁႂ်ႈမီးလၢပ်ႈမီးသုၼ်ႇ တဵမ်မိူဝ်ႈယၢမ်းၵႃႈယၢမ်းၶၢႆၼႆ ပီႈၼွင်ႉ ၼေႃႈ ပီႈၼွင်ႉၼေႃႈ။ သင်ဝႃႈၼႆ ယႃႇပေၵွၼ်ႇၶႃႈ လုၵ်ႈပီႈၸၢႆးသင်ႇၼေႃႈ ပီႈၸဝ်ႈ ၵေႃႇသင်ႇၵေႃႈ ယႃႇႁႂ်ႈသုမ်းလၢႆ ၶၢႆသင်ႇႁႂ်ႈပေႃးမီးလၢႆတွၼ်းၶႃႈၼႃႈ။ ဢမ်ႇဝႃႈယၢမ်းၵိၼ်ယၢမ်းၼွၼ်းၵေႃႈ ႁႂ်ႈပီႈမီးၶမ်းမီးငိုၼ်း လွင်ႈလႂ်ၵေႃႈ ယႃႇပေႁႂ်ႈတူၵ်းလၢတ်ႈတူၵ်းၼိုင်ႈလႃႈလႃႈ။ ၼွင်ႉဢၼ်ပီႈၸိုဝ်ႈသူပႃးဝႆႉ မႅင်ႇပီႈတီႈၼႆႈ ယႃႇပေႁႂ်ႈမၼ်းပိူင်ႈတၢႆလႆႈၼေႃႈ။ ၼႆယဝ်ႉပီႈဢိူၺ်း ဢမ်ႇဝႃႈၸဵမ်မၼ်း ယၢမ်းလုၵ်ႉယၢမ်းၼင်ႈ ယၢမ်းယၢင်ႈယၢမ်းၵႂႃႇ ႁႂ်ႈဢၼ်သႃႇယႃႇသႄႉၵေႃႈ မူၼ်ႈလူၼ်ႉၸႂ် ၼႂ်းသဝၼ်းလႄႈၶိုၼ်း ၶဝ်ႈငိုၼ်းပီႈ ၵူႈလဵဝ်မဵၼ် တဵမ်တိုၵ်းတဵမ်ထွၼ်း။ ၼႆယဝ်ႉပီႈဢိူၺ်း ႁႂ်ႈပေႃးလႆႈမိူၼ်ၼင်ႇ ဢထႃႇတၢင်းလူဝ်ႇတႃႇသေႇ လႆႈၼႄထုင်းသူၸဝ်ႈ ယူႇသၢင်ႈၼႃႈပီႈၸဝ်ႈ ၸိုင်ႁႂ်ႈပေႃးလႆႈပဵၼ်ၼင်ႇၸႂ်ပီႈႁဝ်းမႃး။ ၼေႃႈ ၼေႃႈ ၸၢႆးၶႃႈ သူးတွင်းယွင်ႈၵွင်ႉဝႆႉပၼ်ၼႆ ၶႃႈမႃးပီႈပေႃႈလႄႈမႄႈၸဝ်ႈဢိူၺ်းၼေႃႈ။ ပွင်လွင်ႈသင်ၵေႃႈ ၸိုင်ႁႂ်ႈပေႃးလႆႈမီးလွင်ႈတၢင်းၶိုၼ်ႈသၢင်ႈလႄႈၼေႃႈ ၶိုၼ်ႈတၼ်း ႁႂ်ႈပေႃးၶႂ်ႈပဵင်းလုၵ်ႈလႄႈလုၵ်ႈဝၼ်းၸဝ်ႈႁဝ်း ႁႂ်ႈထွၵ်ႈမႆႈ ထမ်းပီႈၸဝ်ႈ ၸိုင်ႁႂ်ႈပေႃးလႆႈပဵၼ်သထေးပီႈၸေးၸဝ်ႈၵူႈယႂ်ႇ ၵေႃႈမႆႈမႆႈမိူင်းထုင်းသူၸဝ်ႈသဝ်းထႆး။ ၵေႃႈမႂ်ႇမႂ်ႇ မိူဝ်းထုၵ်ႇသူၸဝ်ႈသဝ်းထႆႇၼေႃႈ ပီႈၼွင်ႉ ပီႈၼွင်ႉၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈၼႃႈ။ မိူဝ်ႈၼႆႉ ပီႈၸၢႆးသၢင်ႇၼေႃႈ ပီႈၼၢင်းၶမ်းၸိင်ႇ ပီႈဢဝ်မႃးသၢၼ်လႆႈပိူင်လႆႈ ႁႂ်ႈလႆႈသိူဝ်းၸႂ်ၵိုၵ်းၵိုၵ်း ငိုၼ်းၶမ်းပီႈၸဝ်ႈႁႃမၼ်းၼေႃႈ ယူႇလီၵိၼ်ဝၢၼ် တဵမ်လုၵ်ႈတဵမ်လၢၼ် တၢင်းယိၼ်းတၢင်းယီႈ။ မိူဝ်ႈၼႆႉ ၵမ်းဝၼ်းၼွင်ႉသူပၼ်သွင်ႇ ၽိူဝ်ႇလွၼ်ႉမႄႈပီႈၸဝ်ႈ တၢၼ်ႇယွၼ်းတၢၼ်ႇယႃႇ သူၸဝ်ႈပဵင်းၸႂ်ၼေႃႈ။ ၼႆဝႃႈ မိူဝ်ႈၼႆႉ ၸိူဝ်းဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ သူလီမဵတ်ႉတႃႇ သူလီမင်ႇၵလႃႇ ဝၢင်းယိုၼ်ႈပၼ်ၼွင်ႉၸၢႆးၼႆႉ ယႃႇႁႂ်ႈမၼ်းလွတ်ႈပူၼ်ႉလႆႈ တူဝ်လႄႈၸႂ်ႁႂ်ႈသႂ်ႇ ၵူႈၵၢၼ်လႄႈၼေႃႈ ၵူႈလမ်း ၸႃႉသူၸဝ်ႈႁဝ်းၶႃႈမႃး ၸွႆႈငိုၼ်းၸွႆႈၶမ်းၼႆႉ ၸိုင်ႁႂ်ႈပေႃးယူႇလီလႄႈမီးငိုၼ်း။ မႃးယဝ်ႉ ပီႈၼွင်ႉတင်းသဵင်ႈၸဝ်ႈ ၵွၼ်ႇလႄႈ ၸွႆႈလႄႈထႅမ် ၵုမ်းၵႅမ်ယဝ်ႉသေလႄႈ ၶႃႈလုၵ်ႈဢွၵ်ႇ ၵႂၢမ်းမၼ်းႁွင်ႉတွၼ်ႈယွၼ်းၽၢၵ်ႇဝႃႈ ၵႂၢမ်းမႃးလၢတ်ႈတေႃႇ ႁႂ်ႈယူႇပျေႃႇၼႂ်းၶိင်ႇၵူႈၵေႃႉၵေႃႉ ဢမ်ႇၶႅင်ႈယွၼ်းဢူၼ်ႈၼႃႈၸဝ်ႈၼေႃႈ။ ၸဵမ်လွင်ႈလႂ်ၵေႃႈ ၵၢၼ်ၼႂ်းသူၸဝ်ႈၵွင် လွင်ႈသင်ၵေႃႈ ၸိုင်ႁႂ်ႈပေႃးဢွင်ႇႁွင်ႇ ၸိုဝ်ႈၵိုတ်းၼႄ ၸွမ်းဝႃႈၸွမ်းယဝ်ႉ ၸိူဝ်းပီႈၸိူဝ်းၼွင်ႉ ဢဝ်ၶဝ်ႈငိုၼ်းယိုၼ်ႈပၼ်ၼွင်ႉၼႆၵေႃႈ တွၼ်ႈၵႃႈ ႁူမ်ႈပႃးၵေႃႈ ၸိူဝ်းပီႈၸိူဝ်းၼွင်ႉႁဝ်းၶႃႈ တင်းသဵင်ႈမႃး ၼင်ႇတၢင်းၼႃႈသဵင်ႈ ထွမ်ႇၼေႃႈ ပီႈၸိူဝ်းၼွင်ႉႁဝ်းၶႃႈ လႆႈမုၵ်ႉဝႅင်းယွမ် ထွမ်ႇသဵင်ၼွင်ႉႁဝ်း ၶမ်ႈၶိုၼ်းၼႆႉ ၸိုင်ႁႂ်ႈပေႃးလႆႈမူၼ်ႈလႆႈသိူဝ်း ပွၵ်ႈမိူဝ်းယဝ်ႉၼႆၵေႃႈ ၸိုင်ပေႃးလႆႈၶႅမ်ႉသႃႇ တဵမ်ထဝ်ႈလွၼ်ႉၼုမ်ႇတၢင်း ၸူဝ်ႈတၢင်းပၢၼ် တဵမ်ထဝ်ႈလွၼ်ႉၼုမ်ႇတၢင်း လုၵ်ႈတၢင်းလၢၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ သင်ဝႃႈၼႆယဝ်ႉ ၸူမ်းၶွပ်ႈၸႂ်ၶႃႈယဝ်ႉၼႃႈ။ ဢမႃႇၸဵမ်မၼ်း ပီႈၼွင်ႉႁဝ်းၶႃႈ တင်းသဵင်ႈၸဝ်ႈ မိူဝ်ႈၼႆႉ ၸွင်ႇဝႃႈ ၶႃႈလူဝ်ႇသူပၼ် ႁဵတ်းၵၢၼ်မဵဝ်းလႂ် ႁႂ်ႈပေႃးသႂ်ပေႃးပွင်ႇ မဵဝ်းႁူင်းၵေႃႈ ႁႂ်ႈပေႃးလႆႈမီးယႂ်ႇမီးၼမ်ၼေႃႈ။ မိူဝ်ႈၼႆႉ ၸွင်ႇဝႃႈ ဢမ်ႇလႆႈသဝ်းၸမ်သူတွင်း ႁႂ်ႈမိူၼ်တင်းဝၢင်း ပီႈၼွင်ႉၵူႈၽၢႆႇၽၢႆႇ ၵပ်းၵၢႆႇသၢႆၶဝ်ၵေႃႈ မၼ်းဝၢင်းၸွႆႈႁႅင်းပၼ်ၼေႃႈ။ ဢၼ်ၼႃႈၶမ်ႈၶိုၼ်းၼႆႉ ဢၼ်ၶမ်ႈၶိုၼ်းၼႆႉ သူၸဝ်ႈႁဝ်းၶႃႈ တင်းသဵင်ႈၼေႃႈ ၸိုင်ႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈမူၼ်ႈလႄႈၼေႃႈ လႆႈသိူဝ်းၵူႈၵေႃႉၵူႈၵူၼ်း လွင်ႈႁိူဝ်းလွင်ႈၼူၼ်းၼႆႉ ယင်းယႃႇပေႁႂ်ႈထူပ်းၺႃး။ ၼႆယဝ်ႉ ပီႈၼွင်ႉၸဝ်ႈ ၵႂၢမ်းဢွၼ်ႇၶႃႈၼွင်ႉ တၵ်းၶႂၢင်ႉၵႂၢမ်းၽၢၵ်ႇ ၵႂၢမ်းမၢၵ်ႇမႆႉမႅင်ဝႃႈ လႆႈၸၢမ်းလႆႈပဵင်းငိုၼ်း ယတၼႃႇ ၵဵဝ်ႇသႅင်လိၵ်ႈၶမ်း ၸဝ်ႈလိူင်ႇမၢၵ်ႇၼႃႇ ၸဝ်ႈၼေႃႈ ပေႃးလွင်ႈသင်ၵေႃႈ ၵႃႈၼႆႉ ၸိုင်ႁႂ်ႈပေႃးဢွင်ႇႁႃငၢႆႈမီးမႃး။ ၸႂ်ၶႃႈသူဝႆႉပႃး ပီႈလွၼ်ႉၼွင်ႉႁဝ်း ၵူႈၸဝ်ႈၵူႈၵေႃႉၵူႈၵူၼ်း ၸဝ်ႈၼေႃႈ ၸိုင်ႁႂ်ႈပေႃးမူၼ်ႈလူၼ်ႉ ၵူႈၸဝ်ႈၵူႈၼၢႆးၼႃႈ တဵမ်ၵူႈၽၢႆႇလႄႈၼေႃႈ ၵူႈမၼ်း လႆႈပွင်ႇၼႃႈၵၢၼ်ၸိူင်ႉႁိုဝ်ၵေႃႈ ၸိုင်လႆႈတဵမ်ထူၼ်ႈတၼ်း ႁႂ်ႈမၼ်းၸမ်ပေႃး ၸိုင်ႁႂ်ႈပေႃးလႆႈမိူၼ်တူၼ်ၸႂ်တူၼ်ၶေႃး ပီႈၼွင်ႉမွင်းၶႂ်ႈယိူဝ်ႈၵႂႃႇ ၸိုင်ႁႂ်ႈပေႃးဢွင်ႇ ၸဵမ်မိူဝ်ႈႁႃၶဝ်ႈငိုၼ်း ၸူးတိုၼ်းယဵၼ် ယုတ်ႈထွင်ႇ ၸိုင်ႁႂ်ႈပေႃးဢွင်ႇ ၸဵမ်မိူဝ်ႈႁႃၶဝ်ႈငိုၼ်း ၸူးတိုၼ်းဢွၼ်ႁွမ် ယုတ်ႈထွင်ႇ ၶႃႈၼေႃႈ ၶႃႈၼေႃႈ။ ႁႃႈလွႆ ၵႂၢမ်းဝၢၼ်ယိုၼ်းလွင်ႈ ၸွႆႈပၼ်ပီႈၼွင်ႉႁဝ်းၶႃႈ ထူင်းမုၼ်ထွင် မုၼ်ထွင် ၸွႆႈၵႂၢမ်းလီ မီးမင်ႇၵလႃႇ ၸွႆႈၼႂ်းလီဝႃႈ။ ၼႆယဝ်ႉ ဢမႃႇၸေႇမၼ်ႇ ပီႈပီႈၼွင်ႉၼွင်ႉႁဝ်းၶႃႈ ၸဝ်ႈတႃႇၼ ၸဝ်ႈဢၼ်မီးၸႃႉၽူႈယႂ်ႇလႄႈ ၵူၼ်းလူင်ႁဝ်းၶႃႈ ၼမ်လူႇယူႇမႃးၵႂၢင်ႈ ၶႃႈၼေႃႈ လၢၼ်ၼွင်ႉၸၢႆးၶဝ် ၵေႃႈဢဝ်ၶေႃႈၵႂၢမ်းမႃး လွင်ႈတၢင်းလီမွတ်ႇၶႆႈ ယွၼ်းႁႂ်ႈသူၸဝ်ႈႁဝ်းၶႃႈ ယၢၼ်ပူၼ်ႉတၢင်းတုၵ်ႉတၢင်းၶမ်ၶီႇမႆႈ ပေႃးမိူဝ်ႈလႂ်ၵေႃႈ ၸင်ႇႁႂ်ႈပေႃးလႆႈသိူဝ်းသႃႇ။ သင်ဝႃႈ ၸိူဝ်းပီႈၼွင်ႉႁဝ်းၶႃႈ တင်းသဵင်ႈၸဝ်ႈ မႃးလႆႈထွမ်ႇလႆႈငိၼ်း ၶေႃႈၵႂၢမ်းႁွင်ႉၽွႆႈ လီမီးမင်ႇၵလႃႇ ၼႆၵေႃႈ ယွၼ်းႁႂ်ႈၸိူဝ်းပီႈၸိူဝ်းၼွင်ႉႁဝ်းၶႃႈ ပေႃးလႆႈမီးၶၢဝ်ႇသေလႄႈမီး ၼႂ်းပူၼ်ႉတွၼ်ႈတႃႇၶၼ်ၼႃႇလီ သူၺ်ႇပီႈလၢၼ်ၼွင်ႉၼၢင်းၸၢႆးၵေႃႈ ပုၵ်ႈတွၼ်းႁႂ်ႈလီလိုဝ်းၶိုၼ်း လီလိုဝ်းပဵၼ်သိူၵ်ႈပိုၼ်း ၵၢၼ်ၸၢႆးၸွင်ႇမႃးၶိုၼ်းၶႃႈၼေႃႈ။ ၸိူဝ်းပီႈၸိူဝ်းၼွင်ႉ ဢဝ်ၶဝ်ႈငိုၼ်းယိုၼ်ႈပၼ်ၼွင်ႉၸၢႆးၶႃႈမႃး ႁႂ်ႈပႃးလွင်ႈတၢင်းႁၢၼ်ႉၸႂ်ႁၢၼ်ႉၶေႃ ၼမ်ၶဵင်ႇၼပ်ႉ ယွၼ်းႁႂ်ႈသူၸဝ်ႈႁဝ်းၶႃႈ မီးမၢၼ်ႇသုၼ်ႇလပ်ႉ ၵွင်လွင်ႈသင်ၵေႃႈ ပေႃးဢၢပ်ႈပေႃးထိုၵ်ႈၼႃႇ ၵွင်လွင်ႈသင်ၵေႃႈ ပေႃးဢၢပ်ႈပေႃးထိုၵ်ႈသေလႄႈ သိူဝ်းသႃႇ။ ယိၼ်းၸူမ်းၶွပ်ႈၸႂ်မႂ်ႇသုင် ထိုင်ပီႈပီႈၼွင်ႉၼွင်ႉႁဝ်းၶႃႈလႄႈ ၸဝ်ႈတႃႇၼ ၸဝ်ႈၼိၵ်ႉၸ ၽူႈယႂ်ႇၵူၼ်းလူင်ႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်းလႄႈ ၸိူဝ်းပီႈၼွင်ႉႁဝ်းၶဝ် ပၢၵ်ႇတွၼ်ႈယွၼ်းထိုင်မႃးၼၼ်ႉလႄႈ ႁႂ်ႈပေႃးလႆႈမီးတၢင်းၶဵင်ႇၼပ်ႉႁၢၼ်ႉၸႂ်လႄႈ ႁႂ်ႈယူႇလီမီးငိုၼ်း ၵိုတ်းပိုၼ်းႁၢင်ႈလီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းၶဵင်ႇၼပ်ႉႁၢၼ်ႉၸႂ်သေၵမ်းၶႃႈ။ မႂ်ႇသုင်ၶႃႈ။